လွင်ႈတႄႉမၼ်း ၽွၼ်းလီၵုသူဝ်ႇ ဢမ်ႇလူဝ်ႇၸႂ်ႉငိုၼ်းမဵဝ်းလဵဝ်ၵူၺ်း၊ တေလႆႈႁဵတ်းၽွၼ်းၵုသူဝ်ႇ တဵမ်ထူၼ်ႈလႆႈၼၼ်ႉ တေလႆႈမီးလၢႆလၢႆးလၢႆတၢင်း။ လၢႆၵေႃႉလူႇတၢၼ်းႁဵတ်းၽွၼ်းၵုသူဝ်ႇမႃးတင်းၸၢတ်ႈပၢၼ်ၵူၺ်း ပႆႇယၢမ်ႈႁူႉလွင်ႈတႄႉၶေႃႈၼႆႉ။ ၸွင်ႇယၢမ်ႈထၢင်ႇပိူင်ႈႁိုဝ် ပဵၼ်သင်မၢင်ၵေႃႉ ၶဝ်ႈၵျွင်းၵူႈဝၼ်း လူႇတၢၼ်းၵူႈလိူၼ် လွင်းသွမ်းၵူႈၼႂ် ၵူၺ်းၸၢတ်ႈပၢၼ်ယင်းမီး လွင်ႈတုၵ်ႉၶမႆႈၸႂ် လႄႈ လွင်ႈဢမ်ႇသိူဝ်းၸႂ်တင်းၼမ်။ ပိူင်ႈၵၼ်တင်းမၢင်ၵေႃႉ ဢမ်ႇလႆႈလူႇတၢၼ်းယႂ်ႇလူင် ၵူၺ်းမီးတၢင်းသိူဝ်း မီးၵူၼ်းႁၵ်ႉ မီးၵူၼ်းၶႂ်ႈၸွႆႈထႅမ်လႄႈ တူၺ်းမိူၼ်ၸၢတ်ႈပၢၼ်ၶဝ် သၵ်ႉသႃႇလူမ်ၸႂ်။ ၵႂၢမ်းတွပ်ႇယူႇၼႂ်းၵႂၢမ်းသွၼ်ၶွင်ၽြႃးပဵၼ်ၸဝ်ႈ။ ယွၼ်ႉၽြႃးပဵၼ်ၸဝ်ႈ ဢမ်ႇယၢမ်ႈသွၼ်ဝႃႈ ၽွၼ်းၵုသူဝ်ႇ တေလႆႈလူႇတၢၼ်းငိုၼ်းၶမ်း မဵဝ်းလဵဝ်ၵူၺ်း ႁိုဝ်ႁဵတ်းၵၢၼ်လွင်းသွမ်းၵူႈၼႂ်ၼၼ်ႉၵူၺ်း။ ၼႂ်းတြႃးၽြႃးပဵၼ်ၸဝ်ႈ လႆႈႁေႃးၼႄ ၽွၼ်းၵုသူဝ်ႇ 10 လွင်ႈ ႁိုဝ်သဵၼ်ႈတၢင်း သၢင်ႈၽွၼ်းၵုသူဝ်ႇ တဵမ်ထူၼ်ႈ သင်ႁဝ်းၶဝ်ႈၸႂ်လႄႈ ႁဵတ်းၸွမ်းလႆႈ ၸၢတ်ႈပၢၼ်တေလႅၵ်ႈလၢႆႈပႃး ပၢႆးၸႂ်ဢၼ်တႄႉမၼ်း။ ၼိုင်ႈ တႃႇၼၵုသူဝ်ႇ လွင်ႈလူႇတၢၼ်း လွင်ႈၸုၼ်ႉပုၼ်ႈသုၼ်ႇတူဝ်သေလူႇ ဢမ်ႇဝႃႈတေပဵၼ်ငိုၼ်းၶမ်း တၢင်းၵိၼ်ၶူဝ်းၶွင် ႁိုဝ် ၵၢၼ်ပွႆႇဝၢင်းၶႂၢင်း ၵူႈလွင်ႈ ၵူႈမိူဝ်ႈႁဝ်းလူႇတၢၼ်းလူၺ်ႈ သင်ႁဝ်းလူႇလူၺ်ႈၸႂ်ပိုတ်ႇၸိုၼ်ႈၶၢဝ်သႂ်ၼႆ တေပဵၼ်ၽွၼ်းလီတႄႉ။ မၢႆသွင် ပဵၼ်သိၼ်။ ၵူၼ်းဢၼ်မီးသိၼ်သီႇလ ၵုမ်းထိင်းတၢင်းႁဵတ်းသၢင်ႈ ႁႂ်ႈမီးသတိ လႄႈ မီးသိၼ် လႄႈ ဢမ်ႇပၼ်ပိူင်လူႉသုမ်းငၢႆႈငၢႆႈ။ မၢႆသၢမ် ပဵၼ်ၵၢၼ်ၽႃႇဝၼႃႇ ၵၢၼ်ၽိုၵ်းၸႂ်ႁႂ်ႈၼိမ် လႄႈ မီးပိင်ႇၺႃႇ။ ယွၼ်ႉၸႂ်ဢၼ်ၽိုၵ်းလီယဝ်ႉ တေပႃးတၢင်းသိူဝ်းမႃးပၼ်။ မၢႆသီႇ ပဵၼ်ၵၢၼ် မေႃမီးၸႂ်ဢူၵ်းၼွမ်းထွမ်ႇတူဝ် တေႃႇၽူႈမီးၵုင်ႇမုၼ်ယႂ်ႇ တူၵ်းၼိူဝ်တူၵ်းၵဝ်ႇ ဢမ်ႇဝႃႈတေႁူႉၵုင်ႇ ၽြႃးတြႃးသင်ႇၶႃႇ လႄႈ ပေႃႈမႄႈသြႃႇ ၸႃႉၵႂႃႇၸိူဝ်းၼႆႉလႄႈ ပဵၼ်ၽူႈဢၼ်ၼပ်ႉယမ်ပႃးၵူၼ်းထဝ်ႈ ဢၼ်မီးသိၼ်သီႇလ မၢႆထိုင်ၵူၼ်းၸိူဝ်းၼႆႉ ၶဝ်ပဵၼ်ၵူၼ်းဢၼ် ယွမ်းမႃႇၼႃႉလႆႈလႄႈ တေပဵၼ်ၵူၼ်းဢၼ်ၽီႁၵ်ႉၵူၼ်းပႅင်းတႄႉတႄႉ။ လႄႈ မၢႆႁႃႈ ပၵၢၼ်ဝေႇယႃႇဝိတ်ႉၸ မၢႆထိုင်ၵၢၼ်ၸွႆႈထႅမ်ၵၢၼ်ငၢၼ်းတီႈၵျွင်း လူၺ်ႈႁႅင်းၵၢႆႁႅင်းၸႂ်ၸွႆႈထႅမ်ပိူၼ်ႈ လူၺ်ႈမီးၸႂ်မဵတ်ႉတႃႇ ယွမ်းသဵင်ႈၶၢဝ်းယၢမ်းသေ ၸွႆႈထႅမ်ပိူၼ်ႈၼၼ်ႉ ပဵၼ်ၽူႈဢၼ်တေလႆႈၽွၼ်းလီဢမ်ႇႁၢင်ႉ။ မၢႆႁူၵ်း မိူဝ်ႈႁဝ်းႁဵတ်းၽွၼ်းလီၵုသူဝ်ႇ လွင်ႈသင်သေဢမ်ႇဝႃႈ ႁႂ်ႈမေႃၸႅၵ်ႇၽႄၽွၼ်းၵုသူဝ်ႇၼၼ်ႉပၼ် ၽူႈဢၼ်သဵင်ႈႁၢႆတၢႆၵႂႃႇ ဢမ်ႇဝႃႈပေႃႈမႄႈသြႃႇ ပီႈၼွင်ႉၽီသၢင်တင်းသဵင်ႈၵေႃႈ ပဵၼ်ၵၢၼ်ပိုၼ်ၽႄႈမဵတ်ႉတႃႇပၼ် ႁႂ်ႈၸႂ်မီးမဵတ်ႉတႃႇသုင်ၵႂႃႇတီႈၵႆလႆႈထႅင်ႈ။ မၢႆၸဵတ်း ႁႂ်ႈမေႃႁူမ်ၸူမ်းၸွမ်း လွင်ႈၵုသူဝ်ႇၽွၼ်းလီဢၼ်ပိူၼ်ႈသၢင်ႈၶိုၼ်ႈ။ မိူဝ်ႈႁၼ်ပိူၼ်ႈႁဵတ်းၽွၼ်းလီၵုသူဝ်ႇယဝ်ႉ ႁႂ်ႈမီးၸႂ်ယိၼ်းလီၸွမ်းလူၺ်ႈၸႂ် ထိုင်တူဝ်ႁဝ်းတေဢမ်ႇၸႂ်ႈၵူၼ်းႁဵတ်းၽွၼ်းၵုသူဝ်ႇၵေႃႈ တေလႆႈၵုသူဝ်ႇမိူၼ်ၵၼ်။ မၢႆပႅတ်ႇ ၵၢၼ်ၼင်ႈထွမ်ႇတြႃး ယွၼ်ႉတြႃးပဵၼ်မိူၼ်သႅင်သၢႆလႅင်း ဢၼ်ၸွႆႈပိူင်းလီပၼ်သဵၼ်ႈတၢင်းၼႂ်းၸၢတ်ႈပၢၼ်။ ၵူၼ်းထွမ်ႇတြႃးတႃႇသေႇ တိုၼ်းတေလႆႈထူပ်းတိုဝ်ႉတၢင်းလီလႄႈ လွင်ႈတႄႉၼႂ်းၸၢတ်ႈပၢၼ်မၼ်းၶိုၼ်း။ မၢႆၵဝ်ႈ ၵၢၼ်ႁေႃးတြႃး ၵၢၼ်ပိုၼ်ၽႄႈလွင်ႈထုၵ်ႇမႅၼ်ႈလႄႈ ပဵၼ်ၽွၼ်းလီပၼ်ပိူၼ်ႈ ၵၢၼ်ၸီႉၼႄလွင်ႈလီလီ ႁိုဝ် ၵႂၢမ်းသွၼ်ပၼ်ပိူၼ်ႈပူၼ်ႉတုၵ်ႉၶ တိုၼ်းတိုဝ်ႉပဵၼ်ၵုသူဝ်ႇတင်းမူတ်း။ မၢႆ 10 လွင်ႈမီးတၢင်းႁၼ်မၢၼ်ႇမႅၼ်ႈ ယုမ်ႇယမ်လွင်ႈၵၢမ်ႇလႄႈ ၽွၼ်းဝူတ်ႈၵၢမ်ႇ ယုမ်ႇယမ်ဝႃႈ ႁဵတ်းလီတေႁၼ်လွင်ႈလီ ႁဵတ်းႁၢႆႉတေႁၼ်လွင်ႈႁၢႆႉ ယဝ်ႉၶဝ်ႈၸႂ်ၼႂ်းၸၢတ်ႈပၢၼ် ယူႇၸွမ်းလွင်ႈမၢၼ်ႇမႅၼ်ႈ။ ယွၼ်ႉၼၼ် ၽြႃးပဵၼ်ၸဝ်ႈယုၵ်ႉယွင်ႈၶေႃႈၼႆႉၼမ်သေပိူၼ်ႈၶႃႈ။ ၼႂ်းထမ်ႇမတြႃးၼႆႉ ၽြႃးပဵၼ်ၸဝ်ႈလၢတ်ႈဝႃႈ ၼႂ်းၵၢၼ်လွင်ႈႁဵတ်းၵုသူဝ်ႇတင်းသဵင်ႈၼၼ်ႉ လႄႈ လွင်ႈပိင်ႇၺႃႇလႄႈ တၢင်းႁၼ်မၢၼ်ႇမႅၼ်ႈ ပဵၼ်လွင်ႈထွတ်ႈမျၢတ်ႈသေပိူၼ်ႈ။ ၵွပ်ႈသင်လႄႈ ယုၵ်ႉယွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ ပဵၼ်မိူၼ်ႁူဝ်သိုၵ်း ဢၼ်တေတေႃႇသူႈ တေပိုတ်ႇတၢင်းၵႂႃႇၸူးၼိူဝ် မၵ်ႉၽူဝ်ႇၼိပ်ႉပၢၼ်ႇလႆႈၶႃႈ။ သင်ဝႃႈႁဝ်းမီးတၢင်းႁၼ်မၢၼ်ႇမႅၼ်ႈ ယုမ်ႇယမ်လွင်ႈၵၢမ်ႇလႄႈၽွၼ်းၵၢမ်ႇ ႁူႉဝႃႈသင်လီသင်ႁၢႆႉမႃးယဝ်ႉၼႆ ၵၢၼ်လူႇတၢၼ်း ၵၢၼ်ထိင်းသိမ်း ၵၢၼ်မီးသိၼ်သီႇလ လႄႈ ၵၢၼ်ၽႃႇဝၼႃႇၸိူဝ်းၼၼ်ႉၵေႃႈ တေမၢၼ်ႇမႅၼ်ႈမႃးယဝ်ႉၶႃႈ။ ပဵၼ်မိူၼ်ၼင်ႇၵူၼ်းဢၼ်မီးတႃႁၼ်လႅင်းသေ ပႆၵႂႃႇၼၼ်ႉယဝ်ႉၶႃႈ။ ၵွပ်ႈ ၵွပ်ႈသင်လႄႈ ၽြႃးပဵၼ်ၸဝ်ႈႁဝ်း ယုၵ်ႉယွင်ႈၵၼ် လူႇတၢၼ်း ၶူဝ်းလူႇပၢၵ်ႇ ပဵၼ်သႅၼ်ၵေႃႈ ဢမ်ႇတူတ်းတႅၼ်းလႆႈ လွင်ႈႁဵတ်းႁႂ်ႈၸႂ်မီးမဵတ်ႉတႃႇ ဢမ်ႇၼၼ် ၵျၢင်ႉၵမ်လွင်ႈဝိပသ်သၼႃႇ တီႈလႅင်းပွတ်းဢွၼ်ႇၼိုင်ႈ။ ၵၢၼ်ၽႃႇဝၼႃႇၼႆႉ မၼ်းလၢင်ႉပႅတ်ႈလႆႈ ၽႆးၵိလေႇသႃႇႁဝ်းလႆႈလီသေပိူၼ်ႈၶႃႈ။ ၼႆလႄႈ ၽြႃးပဵၼ်ၸဝ်ႈ ၸင်ႇလႆႈယုၵ်ႉယွင်ႈ တၢင်းႁၼ်မၢၼ်ႇမႅၼ်ႈ ပဵၼ်ၶေႃႈယႂ်ႇလိူဝ်ပိူၼ်ႈ ၼႂ်းၵႃႈ 10 ပႃးၼၼ်ႉၶႃႈ။ လႄႈ လၢႆၵေႃႉဝူၼ်ႉဝႃႈ ၵုသူဝ်ႇပဵၼ်ငိုၼ်းၵူၺ်း၊ လွင်ႈတႄႉ ၵုသူဝ်ႇပဵၼ်မိူၼ်ၵၢၼ်ၽိုၵ်းၸႂ်ႁႂ်ႈသုင်ၶိုၼ်ႈ၊ တႃႇၼ ၸွႆႈႁႂ်ႈလူတ်းယွမ်းလွင်ႈထီႇၼဵဝ် လႄႈ သိၼ် ၸွႆႈႁႂ်ႈလူတ်းယွမ်းလွင်ႈတၢင်းပေႉၵိၼ်၊ ၽႃႇဝၼႃႇ ၸွႆႈလူတ်းယွမ်းလွင်ႈၵိလေႇ၊ လွင်ႈဢွၼ်ႇၼွမ်း ၸွႆႈလူတ်းယွမ်းလွင်ႈထၢင်ႇယႂ်ႇတူဝ် ၸွႆႈထႅမ်ပိူၼ်ႈ ၸွႆႈလူတ်းယွမ်းလွင်ႈႁၼ်ပုၼ်ႈသုၼ်ႇတူဝ်၊ သူင်ႇမဵတ်ႉတႃႇပၼ်ၽွၼ်းၵုသူဝ်ႇ ၸွႆႈပိုၼ်ၽႄႈမဵတ်ႉတႃႇ၊ ထွမ်ႇတြႃးႁေႃးတြႃး ၸွႆႈႁႂ်ႈမီးပိင်ႇၺႃႇ လႄႈ လွင်ႈႁၼ်မၢၼ်ႇမႅၼ်ႈ တေသုင်ပႃးၸၢတ်ႈပၢၼ်သူၵႂႃႇ တင်းမူတ်း ႁႂ်ႈၵႂႃႇၸွမ်းသဵၼ်ႈတၢင်းလွင်ႈလီလႆႈ။ ပေႃးၼၼ် ၽွၼ်းၵုသူဝ်ႇ ဢမ်ႇလႆႈယူႇတီႈလူႇ ၵူၺ်းယူႇတီႈၵၢၼ်လႅၵ်ႈလၢႆႈၸႂ်ၶွင်ႁဝ်း ၵူႈဝၼ်းဝၼ်း။ ယွၼ်ႉၽွၼ်းၵုသူဝ်ႇၼၼ်ႉတႄႉ မၼ်းတေႁဵတ်းႁႂ်ႈၸႂ်ႁဝ်း ပိုတ်ႇၸိုဝ်ႈၶၢဝ်သႂ်ၵတ်းယဵၼ်လႆႈ။ ယႃႇလိုမ်း ၵူတ်းလၢႆႉ ၵူတ်းသပ်ႉသၶရၢႆႉ ၵူတ်းတိတ်းတၢမ်းပၼ် ၸွင်ႈယူႇထုပ်ႉႁဝ်းၶႃႈသေၵမ်း။ မႂ်ႇသုင်ၶႃႈ။